ႁဵတ်းၵၢၼ်ႁဝ်းၼၼ်ႉ သင်မီးတၢင်းဝူၼ်ႉလၢႆလၢႆ ၵူၺ်းၼႆ လူဝ်ႇမူၼ်ႉမႄးယဝ်ႉ။ ၽဝႁဝ်းၼၼ်ႉ ဢမ်ႇၸႂ်ႈဝႃႈ တႃႇႁဵတ်းၵၢၼ်တင်းမူတ်း။ မိူဝ်ႈႁဝ်းလႆႈဢႃႇယုလႆႈ 20 ပီၼၼ်ႉ ႁဝ်းလူဝ်ႇႁႃဢုပ်ႇလၢတ်ႈလွင်ႈပၢႆးမၢၵ်ႈမီးယဝ်ႉ။ ယိူင်းမၢႆၵူၼ်းႁဝ်းၼိုင်ႈၵေႃႉၼၼ်ႉၵေႃႈ ပဵၼ်ၼႃႈၵၢၼ်ယဝ်ႉ။ ၽႂ်ၵေႃႈၶႂ်ႈမီးၼႃႈၵၢၼ်ဢၼ်လီလီယဝ်ႉ။ ၵူၺ်းယႃႇပေဢဝ်ၽဝႁၢႆၵႂႃႇၸွမ်းၼႃႈၵၢၼ်၊ လူဝ်ႇယူႇၵႂႃႇၸွမ်းၼႃႈၵၢၼ်ၼၼ်ႉ ႁႂ်ႈပဵၼ်လွင်ႈသိူဝ်းဢၼ်ၼိုင်ႈ ၸင်ႇတေထၢင်ႇသၢင်ႇထုၵ်ႇ။ သင်ႁဝ်းဢမ်ႇမီးမိူဝ်ႈလိုဝ်ႈ မိူဝ်ႈယူႇၼႂ်းၼႃႈၵၢၼ်တႃႇသေႇၼႆၵေႃႈ ႁဝ်းတေဢမ်ႇမီးတၢင်းသိူဝ်းလႆႈ ၼႂ်းၸၢတ်ႈပၢၼ်ႁဝ်း။ ႁဝ်းလူဝ်ႇမေႃၸႅၵ်ႇၽႄၼႃႈၵၢၼ်လႄႈ ၸၢတ်ႈပၢၼ်ႁဝ်းဝႆႉဢွၼ်တၢင်း။ မိူဝ်ႈၽွင်းလႆႈဢႃႇယု 20 ပီၼၼ်ႉ ၵမ်ႈၼမ်ဢဝ်ၶၢဝ်းယၢမ်းတင်းမူတ်း ဢၢပ်ႈပၼ်ဝႆႉၼႂ်းၼႃႈၵၢၼ်ၶဝ်ၼၼ်ႉ သဵင်ႈသဵင်ႈ။ ၵူၺ်းဝူၼ်ႉလႆႈဝႃႈ ၼႃႈၵၢၼ်ႁဝ်းၼႆသေ ၵုမ်ႈႁူဝ်သေႁဵတ်းၵႂႃႇ တိၵ်းတိၵ်း ဢမ်ႇလိုဝ်ႈဢမ်ႇသဝ်းၼၼ်ႉ ဝၼ်းၼိုင်ႈမႃး တေဢမ်ႇမေႃတူၺ်း လွင်ႈႁိမ်းႁွမ်းႁဝ်း ပဵၼ်သင်လၢႆလၢႆၼႆၼၼ်ႉ ႁဵတ်းဢမ်ႇလိုဝ်ႈဢမ်ႇသဝ်းၼႆသေယဝ်ႉ ၽွၼ်းလီဢၼ်တေလႆႈမႃးၼၼ်ႉ သမ်ႉတေၼပ်ႉၼမ်လိူဝ်သေႁဝ်း ၸင်ႇတၢင်းႁဵတ်းလႄႈတၢင်းလဵပ်ႈႁဵၼ်းၼႆသေ ၼမ်ၵႃႈႁိုဝ်။ ၵူၼ်းၵေႃႉဢၼ်ႁဵတ်းၵၢၼ်ၼၼ်ႉသေ ဢမ်ႇမီးလွင်ႈလဵပ်ႈႁဵၼ်း ၸွမ်းသင်ၼၼ်ႉ ၵၢၼ်ဢၼ်ၶဝ်ႁဵတ်းဢွၵ်ႇမႃးၼၼ်ႉ ဢမ်ႇတဵမ်ထူၼ်ႈလႄႈ ၼႃႈၵၢၼ်ဢၼ်ဝႃႈၼၼ်ႉ ဢဝ်ပဵၼ်တီႈလိုဝ်ႈႁိူဝ်ႉၸူဝ်ႈၶၢဝ်း ဝႆႉၸႂ်ဝႃႈ ပဵၼ်လွင်ႈလီသိူဝ်းဢၼ်ၼိုင်ႈၼႆသေ ႁဵတ်းၵႂႃႇၵႂႃႇလႄႈၵႂႃႇလႄႈ ႁႂ်ႈပဵၼ် ႁႂ်ႈမႃးၵုမ်းဝႆႉ ၸၢတ်ႈပၢၼ်ႁဝ်းတင်းသဵင်ႈသဵင်ႈၼၼ်ႉ။ ၵူၺ်းဢၼ်ဢဝ်ၼႃႈၵၢၼ်ပဵၼ်တီႈလီသိူဝ်းလႆႈၼၼ်ႉ ႁႃယၢပ်ႇယဝ်ႉတႄႉ။ သင်ဢမ်ႇဝႃႈ ဝႃႇသၼႃႇၼႆသေၵေႃႈ ၼႆၵေႃႈ တႃႇတေမူၼ်ႈသိူဝ်းလႆႈ ၼႂ်းၼႃႈၵၢၼ်ႁဝ်းၼၼ်ႉ ဢမ်ႇမီးယဝ်ႉ။ ဝၼ်းၼိုင်ႈမႃး ႁဝ်းတေဢိမ်ႇၸၢၼ်ႇၼႃႈၵၢၼ် ဢၼ်ႁဝ်းႁဵတ်းၼၼ်ႉသေ တေဢမ်ႇၶႂ်ႈႁဵတ်းၼႃႈၵၢၼ်ၼၼ်ႉမႃးယဝ်ႉ။ ၽွင်းဢႃႇယုလႆႈ 20 ပီၼၼ်ႉ ပဵၼ်သဵၼ်ႈႁုၼ်မႂ်ႇယူႇလႄႈ လူဝ်ႇၶတ်းၸႂ် ၸႂ်ႉၸၢတ်ႈပၢၼ် ႁႂ်ႈပဵင်းပေႃးယဝ်ႉ။ မိူဝ်ႈမူၼ်ႈသိူဝ်းၵေႃႈ လူဝ်ႇမူၼ်ႈသိူဝ်း သိူဝ်းမူၼ်ႈ ႁႂ်ႈလွတ်ႈလႅဝ်း လွတ်ႈလႅဝ်း။ မိူဝ်ႈႁဵတ်းၵၢၼ်ၵေႃႈ ႁႂ်ႈပဵၼ်တီႈပိူၼ်ႈယွင်ႈဢၢမ်းၼႆၼၼ်ႉ လူဝ်ႇၶတ်းၸႂ်ယဝ်ႉ။ မိူဝ်ႈသိူဝ်းမူၼ်ႈလွတ်ႈလႅဝ်းၵေႃႈ ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈ တေလႆႈလိုမ်းတူဝ်လိုမ်းၶိင်းသေ သမ်ႉပေႃးၽၢင်ႉတူဝ်ဢမ်ႇလႆႈၼၼ်ႉ သင်ႁဝ်းၵျေႃႇလူၼ်ႉၼႃႇၵေႃႈ ၽေးတေမႃးတၢမ်တူဝ်ႁဝ်းယဝ်ႉ။ လူဝ်ႇလဵပ်ႈႁဵၼ်းတူၺ်းဝႃႈ ၸၢတ်ႈပၢၼ်ၵူၼ်းၼိုင်ႈၵေႃႉၼႆႉ တေလႆႈယူႇၸိူင်ႉႁိုဝ် ဢၼ်ဝႃႈၼၼ်ႉ။ သင်ဢမ်ႇမေႃလဵပ်ႈႁဵၼ်းၵေႃႈ ၸၢတ်ႈပၢၼ် မိူၼ်ၼင်ႇၼႆ မိူၼ်ၼင်ႇလႆႈယူႇၼႂ်းလပ်းသိင်ႇၼႂ်းထမ်ႈၼၼ်ႉၵူၺ်းယဝ်ႉ။ တေဢမ်ႇႁၼ်သင် လိူဝ်သေ ၽႃႁိၼ် ဢၼ်ႁဝ်းလႆႈယူႇႁၼ် ၵူႈဝၼ်းၼၼ်ႉ။ သင်ဢမ်ႇႁူႉဝႃႈ တေလႆႈၸႂ်ႉၸၢတ်ႈပၢၼ်ၸိူင်ႉႁိုဝ် တေလႆႈလဵပ်ႈႁဵၼ်းသင်လၢႆလၢႆၼႆ ယူႇၵႂႃႇ ၵမ်းမၼ်းပဵၼ်ၵူၺ်းတႄႉ လီသေလၢႆတႄႉ။ ယၢမ်းၽွင်းႁဝ်းပဵၼ်သဵၼ်ႈႁုၼ်မႂ်ႇၼၼ်ႉ ၵမ်ႈၼမ် သမ်ႉထၢင်ႇဝႃႈ သင်ဢႃႇယုလႆႈ 20 30 ပီယဝ်ႉၼႆ ဝူၼ်ႉဝႃႈတေႁဵတ်းသင်ဢမ်ႇ တုၵ်းလိုၼ်းယဝ်ႉ မူတ်းယဝ်ႉၼႆၵေႃႈမီးယဝ်ႉ။ မၢင်ၸိူဝ်းၵေႃႈ မေႃလၢတ်ႈထိုင်ဢႃႇယုၼႆသေယဝ်ႉ သမ်ႉတေႁဵတ်းသင် တေႁဵတ်းၵၢၼ်ၵေႃႈ တုၵ်းလိုၼ်းၼႆယဝ်ႉသေ ယူႇၵႂႃႇၵေႃႈမီးယဝ်ႉ။ ၵူၼ်းၸိူဝ်းဢၼ် တေထိုင်ဢႃႇယု 30 ပီ ၸိူဝ်းၶဝ်ၼၼ်ႉ မေႃဝူၼ်ႉ မိူၼ်ၼင်ႇ လၢတ်ႈမႃးၼၼ်ႉယဝ်ႉ။ ၵွပ်ႈၼၼ်လႄႈ ၽႂ်ၽႂ်ၵေႃႈ ၵမ်ႈၼမ် ၵူဝ်လႆႈထိုင်ဢႃႇယု 30 ပီၼၼ်ႉၼႃႇတႄႉ ဝူၼ်ႉဝႃႈ ထိုင်ဢႃႇယု 30 ပီယဝ်ႉၼႆ ဢမ်ႇမီးသဵၼ်ႈတၢင်းလိူၵ်ႈသင်ယဝ်ႉ ဢႃႇယုပူၼ်ႉယဝ်ႉၼႆသေ ယူႇၵႂႃႇဢမ်ႇၵေႃႈမီးယဝ်ႉ။ သဵင်ႁုၼ်ႈမႂ်ႇၵမ်ႈၼမ် ဢွၼ်ၵၼ်မႆႈၸႂ် ၵူဝ်လႆႈထိုင်ဢႃႇယု 30 ပီ ၸိူဝ်းၼၼ်ႉတႄႉ ပဵၼ်တၢင်းဝူၼ်ႉၽိတ်းဢၼ်ၼိုင်ႈယဝ်ႉ။ ထၢင်ႇဝႃႈ လွင်ႈလႅၵ်ႈလၢႆႈလႄႈ သဵင်ႈတၢင်းၶိုၼ်ႈယႂ်ႇႁဝ်းၼၼ်ႉ ၽွင်းဢႃႇယု 20 ပီ ပီပၢႆ တီႈသုတ်းသေ ၼင်ႇႁိုဝ်တေဢမ်ႇလႆႈမႆႈၸႂ် ၸူဝ်ႈၵႃႈဢမ်ႇပႆႇထိုင်ဢႃႇယု 30 ပီၼၼ်ႉၵေႃႈ ႁဝ်းလူဝ်ႇ တေႁဵတ်းၵႂႃႇ ၼင်ႇယိူင်းဢၢၼ်းႁဝ်းမီးၼၼ်ႉ သင်ႁဝ်းႁဵတ်းၵႂႃႇ မိူဝ်ႈဢႃႇယုလႆႈ 20 ပီၼၼ်ႉၼႆၵေႃႈ ပေႃးထိုင်ဢႃႇယု 30 ပီ တေဢမ်ႇလႆႈမႆႈၸႂ်ယဝ်ႉ။ မိူဝ်ႈႁဝ်းလႆႈဢႃႇယု 20 ပီၼၼ်ႉ ၽႂ်ၵေႃႈမီးယိူင်းဢၢၼ်းသုင်ၵူႈၵေႃႉ ၵူၺ်းၵႃႈဢမ်ႇမေႃထိင်းဝႆႉလႆႈလႄႈ တင်းၸၢင်ႈႁၢမ်ႈလၢႆလၢႆ ႁဵတ်းၼၼ်သေ ႁဵတ်းၵႂႃႇဢၼ်လႂ်ၵေႃႈဢမ်ႇပဵၼ် တေႃႇထိုင်ဢႃႇယုလႆႈ 30 ပီမႃးၵေႃႈ တေႁဵတ်းသင် ၶႂ်ႈႁဵတ်းသင် ဢမ်ႇပႆႇႁူႉတူဝ်ၶိုၼ်းၵေႃႈမီးယဝ်ႉ။ ဝူၼ်ႉသင်ဢမ်ႇဢွၵ်ႇလႄႈ လိူၵ်ႈတေၼႃႈႁိူၼ်းပႅတ်ႈၵေႃႈ ၼပ်ႉဢမ်ႇလႆႈၵေႃႉမၼ်းယဝ်ႉ။ ၵၢၼ်တေၼႃႈႁိူၼ်းၼၼ်ႉ ဢမ်ႇၸႂ်ႈဝႃႈမၼ်းဢမ်ႇပဵၼ် ဢမ်ႇလီၼင်ႇၵဝ်ႇ။ သင်ႁဝ်းထိုင်တီႈဢၼ်ႁဝ်းတေၸုၵ်းလႆႈၼိူဝ်တူဝ်ႁင်းၵူၺ်းႁဝ်းၼၼ်ႉ ၸၢင်ႈတေဝူၼ်ႉတီႈလီသုတ်းယဝ်ႉ။ ၵူၺ်းၵႃႈ သင်ဢမ်ႇပႆႇမေႃႁဵတ်းသင်သေ ယွၼ်ႉဝူၼ်ႉသင်ဢမ်ႇဢွၵ်ႇလႆႈလႄႈ လိူၵ်ႈတေၼႃႈႁိူၼ်းၼၼ်ႉ ယႃႇပေႁႂ်ႈပဵၼ်။ သင်ႁဝ်းဢမ်ႇမေႃဝူၼ်ႉလီလီသေ တေၼႃႈႁိူၼ်းၵႂႃႇၼႆ မိူၼ်ၼင်ႇႁဝ်းသုမ်းလွင်ႈယိူင်းဢၢၼ်းႁဝ်းၵႂႃႇ ၼႃႈၵၢၼ်ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈလွင်ႈလဵၼ်ႈလဵၼ်ႈလႄႈ လွင်ႈငၢႆႈ ၵူၼ်းၵူႈၵေႃႉတေၶဝ်ႈၸႂ်လႄႈ ပွင်ႇၸႂ်သေ ႁဵတ်းၸွမ်း ၽွင်းဢႃႇယုတိုၵ်ႉလဵၵ်ႉသေ တေၼႃႈႁိူၼ်းၵႂႃႇၼႆ ဝၢႆးမႃးဢမ်ႇႁိုင် ပႅတ်ႈၵၼ် ပဵၼ်ပေႃႈႁၢင်ႉမႄႈႁၢင်ႉ ၸဵမ်ဢႃႇယုလဵၵ်ႉၼၼ်ႉၵေႃႈ ၼပ်ႉဢၢၼ်ႇဢမ်ႇလႆႈယဝ်ႉ။ သင်ႁဝ်းမီးယိူင်းဢၢၼ်းဝႆႉဢွၼ်တၢင်းတႄႉ ဢမ်ႇၸၢင်ႈဝႃႈသင်ၵၼ်ယဝ်ႉ။ သင်ႁဝ်းမီးယိူင်းဢၢၼ်းဝႆႉသေ တေၼႃႈႁိူၼ်းၵႂႃႇသေတႃႉ ႁဝ်းၵေႃႈသိုပ်ႇႁဵတ်းလႆႈယူႇယဝ်ႉ။ လွင်ႈဢၼ်ဝႃႈ တေၼႃႈႁိူၼ်း ႁဵတ်းဢမ်ႇလႆႈၼႆၼၼ်ႉၵေႃႈ ဢမ်ႇၸႂ်ႈဝႃႈပိူၼ်ႈမႃးႁႄႉႁၢမ်ႈ ပၼ်ဢမ်ႇပၼ်ႁဵတ်း ၵွပ်ႈႁဝ်းဢမ်ႇမီးယိူင်းဢၢၼ်းသင်လႄႈ ႁဵတ်းဢမ်ႇလႆႈၼၼ်ႉၵူၺ်း။